မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသႄႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထီႉ 3 လိူၼ်ထူၼ်ႈ 7 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး လွင်ႈတၢင်းပိူင်ပဵၼ် တီႈဝဵင်းၵျွၵ်ႉမႄး ၼႆၶႃႈဢေႃႈ။ ၼႂ်းၶၢဝ်းတၢင်း 5 ဝၼ်း ၵူၼ်းမိူင်းၵျွၵ်ႉမႄး လူႉသဵင်ႈသၢႆၸႂ်ၵႂႃႇ 15 ၵေႃႉ မၢတ်ႇၸဵပ်း 16 ၵေႃႉ။ ၸုမ်းသိုၵ်းမၢၼ်ႈ လႄႈတင်း ၸုမ်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် တီႈၼႂ်းဝဵင်းၵျွၵ်ႉမႄးၼၼ်ႉၶႃႈ မီးၵူၼ်းမိူင်းလႆႈမၢတ်ႇၸဵပ်း လႆႈလူႉသဵင်ႈသၢႆၸႂ်ၵႂႃႇ တင်းၼမ်တင်းလၢႆလႄႈ မိူဝ်ႈလဵဝ် ၵူၼ်းမိူင်းႁူမ်ႈၺႃးထႅင်ႈ လွင်ႈတၢင်းယၢပ်ႇၽိုတ်ႇ ၵၢၼ်ယူႇသဝ်းၵိၼ်သၢင်ႈ ၼႆၶႃႈဢေႃႈ။ တင်ႈတႄႇသိုၵ်းသွင်ၸုမ်း ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တႄႇၸဵမ်မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2024 တေႃႇထိုင် ဝၼ်းထီႉ 29 လိူၼ်ထူၼ်ႈ 6 ပီ 2024 ၼၼ်ႉ မီးၵူၼ်းမိူင်းလႆႈလူႉသဵင်ႈသၢႆၸႂ်ၵႂႃႇၶႃႈၼေႃႈ 15 ၵေႃႉလႄႈ ၼႂ်းၼၼ်ႉ မီးလုၵ်ႈဢွၼ်ႇၼိုင်ႈၵေႃႉ ၽူႈၸၢႆးပႅတ်ႇၵေႃႉလႄႈ ၽူႈယိင်းႁူၵ်းၵေႃႉ ဝႃႈၼႆၶႃႈ။ ဢၼ်လႆႈတိူဝ်ႉမၢတ်ႇၸဵပ်းသမ်ႉ တင်းသဵင်ႈတင်းမူတ်း မီး 16 ၵေႃႉၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 ပီ 2024 ယၢမ်းမွၵ်ႈတဵင်ႈၶိုၼ်းၼၼ်ႉၶႃႈ ၸုမ်းသိုၵ်းမၢၼ်ႈ တေလႆႈၶၢဝ်ႇဝႃႈ ၸုမ်းယိပ်းၵွင်ႈၵၢင်ႇ ၵႂႃႇမီးဝႆႉတီႈႁိမ်းႁူင်းႁႅမ်း ဝၼ်းလိူဝ်ႉ တီႈပွၵ်ႉၼိုင်ႈသေ ၶိုၼ်းဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ဢွင်ႈတီႈၸိူဝ်းၼၼ်ႉလႄႈ ႁိူၼ်းၵူၼ်းမိူင်းယွၵ်ႉယွႆးၵႂႃႇ တင်းၼမ်တင်းလၢႆ။ တီႈဝဵင်းၵျွၵ်ႉမႄးၼၼ်ႉၼႆ ၾႆးၾႃႉၵေႃႈဢမ်ႇမႃးယဝ်ႉ လွင်ႈၼမ်ႉတႃႇတေၵိၼ်ၼႆၵေႃႈ ၶႂ်ႈၶၢၼ်ၸႂ်ၵၼ်ယဝ်ႉၶႃႈဢေႃႈ။ ၵူၼ်းမိူင်းသမ်ႉ တွၵ်ႇဢဝ်ဝႆႉသီႇဝႆႉၵမ်ႈၼမ်လႄႈ ဢမ်ႇမီးၾႆးၾႃႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢဝ်ၼမ်ႉၶိုၼ်ႈမႃးၼၼ်ႉၼႃႇၼေႃႈ။ ဢမ်ႇမီးၾႆးၾႃႉၵေႃႈ ဢမ်ႇၸၢင်ႈႁႂ်ႈဢဝ်ၼမ်ႉၶိုၼ်ႈမႃး။ မၢင်ၸိူဝ်းတႄႉၵေႃႈ မီးၼမ်ႉမေႃႇလႄႈ ပၼ်ၵူၼ်းတင်းၼမ်တင်းလၢႆ ၵႂႃႇၶဝ်ႈထႅဝ်တၵ်းဢဝ်ယူႇ ဝႃႈၼႆၶႃႈ။ ယွၼ်ႉပိူဝ်ႈဝႃႈ ပၢင်တိုၵ်းလႄႈ ၸွမ်းႁိူၼ်းယေး ဢမ်ႇမီးလွင်ႈႁူမ်ႇလူမ်ႈသင်ယဝ်ႉသေ ၵူၼ်းမိူင်းၼႂ်းဝဵင်းၵျွၵ်ႉမႄး ဢွၼ်ၵၼ်ပၢႆႈၵႂႃႇယူႇသဝ်းဝႆႉတီႈ ၵျွင်းမုၼ်ၸဝ်ႈ ၸဵမ်ၼႂ်းဝဵင်း ၼွၵ်ႈဝဵင်းၵေႃႈမီးၼႆၶႃႈ။ ၸႄႈဝဵင်းၵျွၵ်ႉမႄး ၸႄႈတွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇၼႆႉ ၸုမ်းသိုၵ်း TNLA ၸၼ်ဢဝ်ၶဝ်ႈၵႂႃႇယူႇတႂ်ႈၵၢၼ်ဢုပ်ႉပိူင်ႇၽွင်းငမ်း ၸႄႈတွၼ်ႈၼမ်ႉသၼ်ႇ ဝဵင်းၼမ်ႉသၼ်ႇ ဢၼ်ၸုမ်း TNLA ၶဝ် ၶွတ်ႇၽွတ်ႈတမ်းဝၢင်းဝႆႉ ၵၢၼ်ဢုပ်ႉပိူင်ႇၼၼ်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးထႅင်ႈတွၼ်ႈၼိုင်ႈၶႃႈ။ ၵူၼ်းမိူင်းဝဵင်းၵျွၵ်ႉမႄး ဢၼ်လႆႈငိူင်ႉပၢႆႈၼႆႉၶႃႈၼႃႇ မီး 8000 ပၢႆယဝ်ႉၼႆၶႃႈ။ ၵူၼ်းမိူင်းဝဵင်းၵျွၵ်ႉမႄးၶႃႈ လႆႈႁူပ်ႉထူပ်းၺႃး ၽေးပၢင်တိုၵ်း ၸုမ်းယိပ်းၵွင်ႈၵၢင်ႇသေ မိူဝ်ႈလဵဝ် ဢွၼ်ၵၼ်ငိူင်ႉပၢႆႈယူႇသဝ်းဝႆႉတီႈ ၵျွင်းမုၼ်ၸဝ်ႈ ၼႂ်းဝဵင်းၼွၵ်ႈဝဵင်းလႄႈ ပဵၼ်ဢၼ်လူဝ်ႇတၢင်းၸွႆႈထႅမ်ဝႆႉယူႇၼႆၶႃႈ။ ၸွမ်းၼင်ႇလႆႈႁပ်ႉႁူႉ ၸွမ်းသဵၼ်ႈသၢႆမၢႆ ၵူၼ်းပၢႆႈၽေး မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 ပီ 2024 မီးၵူၼ်း တေလႆႈဝႃႈၸိူင်ႉႁိုဝ် မီးၵူၼ်းမိူင်းၼၼ်ႉၼႃႇၼေႃႈ ၼုမ်ႇထဝ်ႈလဵၵ်ႉယႂ်ႇ 370,000 ဢွၼ်ၵၼ်ပၢႆႈၵႂႃႇယူႇႁူမ်ႈသဝ်းဝႆႉတီႈ ၵျွင်းမုၼ်ၸဝ်ႈ ၸႄႈဝဵင်းၵျွၵ်ႉမႄးၶႃႈ။ မိူၼ်ၸိူင်ႉၼင်ႇတီႈ ၵျွင်းၼႃးပဵင်း မီးႁူဝ်ၵူၼ်း 2045 ၵေႃႉ၊ ၵျွင်းပုင်ႇဝူဝ်း 1411 ၵေႃႉ၊ ၵျွင်းၶူဝ်ဢုင် 677 ၵေႃႉ၊ တီႈဝၢၼ်ႈၼွင်ပိင်လူင် 900 ၵေႃႉ၊ ဝၢၼ်ႈၼွင်ပိင်ဢွၼ်ႇ 600 ၵေႃႉ၊ ၵျွင်းၶူဝ်မူင်း 200 ၵေႃႉ၊ ၵျွင်းႁွင်ႈႁိူင်း 900 ၵေႃႉ၊ ၵျွင်းၶူဝ်တႅၼ်း 376 ၵေႃႉ၊ ၵျွင်းၶၢႆးမွၼ် 750 ၵေႃႉ၊ ၵျွင်းၸွႆးၵုင်း 130 ၵေႃႉ၊ ၵျွင်းလွႆႁိၼ်သႅင် 100 ၵေႃႉ၊ ႁူမ်ႈတင်းသဵင်ႈတင်းမူတ်း 8089 ၵေႃႉလႄႈ သဵၼ်ႈမၢႆၸိူဝ်းၼႆႉ ပဵၼ်သဵၼ်ႈမၢႆ ဢၼ်ၽူႈမီးပုၼ်ႈၽွၼ်းၶဝ် ယိုၼ်ႈမိုဝ်းႁွတ်ႈထိုင်လႆႈၵူၺ်းသေ ဢၼ်ဢမ်ႇပႆႇၵဵပ်းလႆႈ ဢွင်ႈတီႈယူႇၵူၼ်းပၢႆႈၽေးၵေႃႈ ယင်းတိုၵ်ႉၵိုတ်းထႅင်ႈၼႆၶႃႈ။ ၼွၵ်ႈလိူဝ်သေၼၼ်ႉ လႆႈႁူႉၸွမ်းထႅင်ႈဝႃႈ ၵူၼ်းမိူင်းဝဵင်းသီႇပေႃႉၵေႃႈ လႆႈဢွၼ်ၵၼ်ပၢႆႈၽေးပၢင်တိုၵ်းမိူၼ်ၵၼ်လႄႈ မိူဝ်ႈလဵဝ်လႆႈႁူႉဝႃႈ ၵူၼ်းပၢႆႈၽေးမီးဝႆႉတီႈၵျွင်းၼွၵ်ႇၵၢတ်ႇ 292 ၵေႃႉ၊ ၵျွင်းၼွင်ဢၢင်ႇ 99 ၵေႃႉ၊ ၵျွင်းသီႇသူင်ႇ 74 ၵေႃႉ၊ ၵျွင်းလူင်ယူမ်း 30 ၵေႃႉ၊ ၸုမ်းၼွင်ဢိူင်ႇ 103 ၵေႃႉ၊ ဝိႁၢၼ်ဝဵင်းၵဝ်ႇ 56 ၵေႃႉ၊ ၵွင်းမူး ပေႃႇတေႃႇမူႇ ဢၼ်တင်း ၼၼ်ႉၶႃႈၼေႃႈ ပေႃႇတေႃႇမူႇ ပယႃး မဵဝ်းႁွင်းၼႆၶႃႈၼေႃႈ။ တေလႆႈဝႃႈ ၵွင်းမူး ပေႃႇတေႃႇမူႇ ပယႃးမဵဝ်းႁွင်း 123 ၵေႃႉ၊ ႁူမ်ႈတင်းသဵင်ႈတင်းမူတ်း 777 ၵေႃႉ။ 777 ၵေႃႉလႄႈ သဵၼ်ႈမၢႆၼႆႉၵေႃႈ ဢမ်ႇပႆႇၵဵပ်းလႆႈဢွင်ႈတီႈပၢႆႈၽေးတင်းမူတ်းမိူၼ်ၵၼ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈဝဵင်းၵျွၵ်ႉမႄးၼႆၶႃႈၼေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇဢွၵ်ႇဝႆႉၶႃႈ။ ပေႃးယဝ်ႉၵေႃႈ ယိၼ်းၸူမ်းထိုင်ပႃးၶႃႈၼေႃႈ ဢၼ်ၸဝ်ႈၶွင်ၶႅပ်းႁၢင်ႈၼႆၶႃႈ တီႈလူင်းပိုၼ်ႉတီႈသေ ထၢႆႇၵဵပ်းၶႅပ်းႁၢင်ႈၼႆၶႃႈ ႁႂ်ႈႁဝ်းၶႃႈလႆႈႁၼ်ငဝ်းလၢႆးမိူဝ်ႈလဵဝ်ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ယူႇၼႆၼၼ်ႉၶႃႈဢေႃႈ။ လုၵ်ႉတီႈၼႆႈႁေၵေႃႈ ၵမ်းၼႆႉၶႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဢလူဝ်ႇ ၵူၼ်းဢၼ်လၵ်ႉလွမ်ၶဝ်ႈမိူင်းထႆးၼႆႉၵေႃႈ ၼမ်ဝႃႈၼမ်ဢေႃႈၶႃႈ။ ၼမ်တႄႉၼမ်ဝႃႈ တၢင်းၾၢႆႇမိူင်းထႆးပိူၼ်ႈၼႆႉၵေႃႈ သမ်ႉၵူတ်ႇထတ်းလူင်ယူႇတိၵ်းတိၵ်းႁႂ်ႈၼႆၼႆႉ မိူဝ်ႈလဵဝ်ၼႆႉ မၢင်ပွၵ်ႈၼႆႉ ဝူၼ်ႉၵႂႃႇဝူၼ်ႉမႃး ဢေႈ ႁဵတ်းသင်ၵူၼ်းၼႆႉ ပေႉမႃးတုၵ်ႉၶၢင်ႉပူၼ်ႉၼႆၼႆၼႆ သမ်ႉပေႃးၶႂ်ႈဝႃႈၸိူင်ႉၼၼ်ဢေႃႈၼႃႇ။ ၸဝ်ႈၼႃႈတီႈထႆး တီႉၺွပ်းလႆႈၵူၼ်းမိူင်းႁူမ်ႈတုမ်လၵ်ႉလွမ်ၶဝ်ႈမိူင်းထႆးထႅင်ႈတင်းၼမ်တင်းလၢႆ။ ၵူၼ်းမိူင်းႁူမ်ႈတုမ်လၵ်ႉလွမ်ၶဝ်ႈမိူင်းထႆး ဢမ်ႇထၢတ်ႇဢမ်ႇဝၢႆးသေ ထုၵ်ႇၺႃးၸဝ်ႈၼႃႈတီႈထႆး တီႉၺွပ်းလႆႈထႅင်ႈတင်းၼမ်။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 ပီ 2024 လိူၼ် 7 လွင်ႈ 9 ၶမ်ႈ ပီတႆး 2118 ၼႆႉၶႃႈၼေႃႈ ၸဝ်ႈၼႃႈတီႈသိုၵ်းထႆး ဢၼ်ဢွၵ်ႇလဵပ်ႈယၢမ်းၼႂ်းပိုၼ်ႉတီႈ ဝၢၼ်ႈမႄႈတၢဝ်း ပွၵ်ႉ 1 ဢိူင်ႇထႃႈသၢႆလူတ်ႉ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ဢၼ်ပဵၼ်လႅၼ်လိၼ်ထႆးမျႃႉဝတီႇၼၼ်ႉသေ ထူပ်းႁၼ်ၵူၼ်းမိူင်းႁူမ်ႈတုမ်ပႅတ်ႇၵေႃႉ ပဵၼ်ၽူႈၸၢႆးႁူၵ်းၵေႃႉ ၽူႈယိင်းသွင်ၵေႃႉ ၼႂ်းၼၼ်ႉၶႃႈၼေႃႈ ပဵၼ်ၵူၼ်းမိူင်းႁူမ်ႈတုမ်လၵ်ႉလွမ်ၶဝ်ႈမိူင်းထႆး လူၺ်ႈၽိတ်းပၵ်းပိူင်မၢႆမီႈ ၸဵတ်းၵေႃႉ ထႅင်ႈၵေႃႉၼိုင်ႈသမ်ႉပဵၼ်ၵူၼ်းတေႃႉသူင်ႇၼႆၶႃႈ။ ၼွၵ်ႈလိူဝ်သေၼၼ်ႉၼႆ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 6 ပီ 2024 ၼၼ်ႉ ၾၢႆႇတၢင်းၸဝ်ႈၼႃႈတီႈထႆး လႆႈၵႂႃႇၵူတ်ႇထတ်းၸွမ်းႁိမ်းႁွမ်း ၼႂ်းထိူၼ်ႇဢၼ်ယူႇတီႈၸပ်းၸွမ်းၾၢႆႇၽၢႆလူင်ၶႃႈၼေႃႈ ဝၸိရႃလူင်းၵွၼ်း ဝၢၼ်ႈထႃႈလိၼ်လႅင် ပွၵ်ႉ 1 ဢိူင်ႇပရၢင်းၽႄ ၸႄႈဝဵင်းသင်ၶလပူရီၼၼ်ႉသေ ၵူတ်ႇထတ်းတီႉၺွပ်းလႆႈ ၵူၼ်းလၵ်ႉလွမ်ၶဝ်ႈမိူင်း လူၺ်ႈၽိတ်းပၵ်းပိူင်မၢႆမီႈ တင်းသဵင်ႈတင်းမူတ်း 25 ၵေႃႉ ပဵၼ်ၽူႈၸၢႆး 10 ၵေႃႉ ၽူႈယိင်း 15 ၵေႃႉမိူၼ်ၵၼ်ၼႆၶႃႈဢေႃႈ။ ၵူၼ်းမိူင်းႁူမ်ႈတုမ်ၶႃႈၼေႃႈ ၸိူဝ်းဢၼ်လၵ်ႉလွမ်ၶဝ်ႈမိူင်းထႆး လူၺ်ႈၽိတ်းပၵ်းပိူင်မၢႆမီႈသေ ထုၵ်ႇၺႃးတီႉၺွပ်းလႆႈၸိူဝ်းၼၼ်ႉၶႃႈ ၾၢႆႇတၢင်းၽူႈမီးပုၼ်ႈၽွၼ်းထႆးၶဝ်ၼႆႉၵေႃႈ တေႁဵတ်းသၢင်ႈပၼ် တၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈၸိုင်ႈမိူင်း မီးယဝ်ႉလႄႈၼႆ ၶိုၼ်းတေသူင်ႇပွၵ်ႈၶိုၼ်းမိူင်းၵႂႃႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၵူၼ်းလွမ်ၶဝ်ႈမိူင်းၶႃႈၼေႃႈ။ မိူဝ်ႈလဵဝ် ၸဝ်ႈၼႃႈတီႈၶဝ်ပိူၼ်ႈၵေႃႈ ၶဵင်ႈၶႅင်ၵူတ်ႇထတ်းယူႇတိၵ်းတိၵ်းၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႄႈ ၸိူဝ်းၼႆႉၼေႃႈ ၵေႃႈတွင်ႈတၵ်ႉမႃးလႆႈယူႇၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။